မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 26 ၶႃႈ ပီႈၼွင်ႉၶႃႈ လိူၼ်ထူၼ်ႈ 4 2025 မိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈတီႈ ဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႇ ဝၢႆးသေ ထုၵ်ႇၸုမ်းဢမ်ႇႁူႉၽၢႆႇ ဢဝ်တရူၼ်းၶဝ်ႈယမ်ႇ မိူဝ်ႈဝႃး မႃးထိုင်မိူဝ်ႈၼႆႉ လႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းလွႆ TNLA ၺႃးၸုမ်းသိုၵ်းမွင်ႇမၢၼ်ႈ ၵမ်ႇလမ်ႇသႃး ဢဝ်မၢၵ်ႇမဝ်းပွႆႇသႂ်ႇ ႁၢဝ်ႈႁႅင်းၶႃႈ တီႈဝဵင်းၼွင်ၶဵဝ် မိူင်းသၼွႆး ၸိုင်ႈတႆးပွတ်းႁွင်ႇၶႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈဝႃးၼႆႉ တီႈလႆႈဢၢၼ်ႇဝႃႈ မီးၸုမ်းဢမ်ႇႁူႉၽၢႆႇ ဢဝ်တရူၼ်းၶဝ်ႈယမ်ႇပၼ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး SSPP ဢၼ်ယူႇဝႆႉတီႈၼွင်ၸေႃႇၵျီႇ ဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႇ မိူင်းသၼွႆး ၸိုင်ႈတႆးပွတ်းၸၢၼ်းၼၼ်ႉ။ မိူဝ်ႈဝႃး ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ထုၵ်ႇၸုမ်းဢမ်ႇႁူႉၽၢႆႇ ဢမ်ႇႁူႉၸုမ်း ဢမ်ႇႁူႉဝႃႈပဵၼ်ၽႂ် ဢဝ်တရူၼ်းၶဝ်ႈမႃးပွႆႇမၢၵ်ႇ ႁၢမ်ႈပၼ်ၶဝ် ၶၢဝ်းယၢမ်းၵၢင်ၼႂ်ၸဝ်ႉ။ သိုပ်ႇသေၼၼ်ႉ တေလႆႈႁၼ်ဝႃႈ မိူဝ်ႈၶၢဝ်းယၢမ်း ၵၢင်ဝၼ်းၵၢင်ၶမ်ႈ မႃးထိုင်မိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႄႈ ပွင်ၸုမ်းမိူင်းလူႉၶဝ် လႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးၼႂ်းပိုၼ်ႉတီႈ ၵႃးထႅင်ႈလၢႆလမ်းၶႃႈ ပီႈၼွင်ႉၶႃႈ။ ၵေႃႈမီးၵူၼ်းမိူင်းၼႂ်းပိုၼ်ႉတီႈ လႆႈလၢတ်ႈဝႃႈ တီႈဢိူင်ႇၵျွၵ်ႉၵူႇ တီႈဝဵင်းလွၵ်ႉၸွၵ်ႇ မိူင်းသၼွႆး ၸိုင်ႈတႆးပွတ်းၸၢၼ်း မီးသိုၵ်းယူႇလၢႆမူႇလၢႆၸုမ်း မၼ်းတေပဵၼ်ၸုမ်းသိုၵ်းမွင်ႇမၢၼ်ႈ ၵမ်ႇလမ်ႇသႃး ႁူမ်ႈပႃးသိုၵ်းဝႃႉပၢင်သၢင်း ၸုမ်းသိုၵ်းထၼု DPLA တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တေလႆႈႁၼ်ဝႃႈ လၢႆမူႇယဝ်ႉၵေႃႈလၢႆၸုမ်း ၽႂ်ၵေႃႈမီးတရူၼ်း ၽႂ်ၵေႃႈမေႃပွႆႇမၢၵ်ႇ ၵွပ်ႈၼၼ် ၽႂ်ၵေႃႈႁဵတ်းလႆႈ ဢမ်ႇၼၼ် ပိူၼ်ႈၶႂ်ႈယႃႉၵဝ်း ၼႂ်းၵႄႈၵၢင်တႆးႁဝ်းၶႃႈ ႁႂ်ႈတႅၵ်ႇယၢၵ်ႈ ၼင်ႇႁိုဝ်တႆးႁဝ်း ပေႃးတေႁၼ်ၽိတ်းၵၼ် ၼင်ႇႁိုဝ်တႆးႁဝ်းၶႃႈ ပေႃးတေတႅၼ်းမၢင်ႁူဝ်ၵၼ်ၶိုၼ်းၼၼ်ႉ ပိူၼ်ႈႁႃလွၵ်းလၢႆးသေလႄႈ ယႃႉၵဝ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်းငဝ်းလၢႆးၼႂ်းပိုၼ်ႉတီႈတႄႉၵေႃႈ တေလႆႈႁၼ်ဝႃႈ ၽၢႆႇၸုမ်းသိုၵ်းပွင်ၸုမ်းမိူင်းလူႉ ႁူမ်ႈပႃး SSPP ဝၢၼ်ႈႁၢမ်းၶဝ် လႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးတႂ်ႈပိုၼ်ႉတီႈ မိူဝ်ႈဝႃးမႃးထိုင်မိူဝ်ႈၼႆႉ ၵႃးမီးယူႇမွၵ်ႈ 10 လမ်းပၢႆ 14 ထိုင် 15 လမ်း လူတ်ႉၵႃး ဢမ်ႇဝႃႈတေပဵၼ်ၵႃးယႂ်ႇ ၵႃးလူင် ၵႃးဢွၼ်ႇ ၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးပိုၼ်ႉတီႈ ၼွင်ၸေႃႇၵျီႇ ဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႇၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉၵူၺ်းၼင်ႇၵဝ်ႇ ႁဝ်းၶႃႈတေလႆႈႁၼ်ဝႃႈ ငဝ်းလၢႆးတီႈၽၢႆႇဢွၵ်ႇၼမ်ႉတဵင်း ဝဵင်းလၢႆးၶႃႈ မိူင်းၵိုင် ၶိင်းသႅင်ဝႃႉ ၸဝ်ႈမိူင်း ၶဝ်ၵုမ်းၵမ်ဝႆႉၼၼ်ႉ ၶိင်းသႅင်ဝႃႉ ၵုမ်းၵမ်ဝႆႉ တပ်ႉၸုမ်း 798 ၶႃႈ ပီႈၼွင်ႉၶႃႈ။ ဝၢႆးသေလႆႈၶၢဝ်ႇ မီးၸုမ်းဢမ်ႇႁူႉၽၢႆႇ ဢဝ်မၢၵ်ႇၶဝ်ႈယမ်ႇပၼ် တီႈၼွင်ၸေႃႇၵျီႇ ဝဵင်းလွၵ်ႉၸွၵ်ႇယဝ်ႉ လႆႈႁွင်ႉပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ဝဵင်းမိူင်းၵိုင် ထိုင်ၽၢႆႇဢွၵ်ႇၼမ်ႉတဵင်း ဝဵင်းလၢႆးၶႃႈ လၢတ်ႈဝႃႈ ၽႂ်ၵေႃႈယဝ်ႉ ဢၼ်တီႈယူႇၼႂ်းပိုၼ်ႉတီႈၵုမ်းၵမ် ၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႄႈ သိုၵ်းတႆး တူႉပွမ် ဢၼ်သတႃႇသိၵ်ႉမိၵ်ႈမၢႆ SSA ဢၼ်ၶိင်းသႅင်ဝႃႉ လႄႈ ၸဝ်ႈမိူင်း ၵုမ်းၵမ်ဝႆႉၼၼ်ႉ လၢတ်ႈဝႃႈ ၼိုင်ႈ တေဢမ်ႇလႆႈၵပ်းသိုပ်ႇၶူဝ်းလၢႆး၊ သွင် တေဢမ်ႇလႆႈလဵင်ႉၶဝ်ႈၶူဝ်းလၢႆး၊ သၢမ် တေဢမ်ႇလႆႈပၼ်ႁႅင်းၶူဝ်းလၢႆး၊ သီႇ ၽႂ်မီးလုၵ်ႈလၢၼ် လႄႈ လုၵ်ႈလၢင်း ႁႂ်ႈလႆႈၶၢႆႉဢွၵ်ႇၼႂ်းပိုၼ်ႉတီႈၶူဝ်းၶဵဝ် ၶၢႆႉၵႂႃႇယူႇတီႈမိူင်းသႃႇလၢႆး ၸိုင်ႈတႆးပွတ်းၸၢၼ်း ၼႃႈတီႈၵုမ်းၵမ်ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁဵတ်းႁႂ်ႈပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈလၢႆမူႇဝၢၼ်ႈ ပေႃႈမႄႈၵူၼ်းမိူင်းၵေႃႈမႆႈၸႂ်ၶႃႈ ယွၼ်ႉဝႃႈ လၢႆးႁဵတ်းသၢင်ႈၶဝ်ၼၼ်ႉ ႁၢႆႉလိူဝ်ၸုမ်းသိုၵ်းမွင်ႇမၢၼ်ႈၵမ်ႇလမ်ႇသႃး ထႅင်ႈလူးၵွၼ်ႇၶႃႈ ပီႈၼွင်ႉၶႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ် သိုၵ်းမၢၼ်ႈၶဝ်ၼၼ်ႉ ပဵၵ်ႉသမ်ႉဝႃႈ ၶဝ်မိူၵ်ႈလိူင်ႇသေတႃႉ ဢမ်ႇတွၼ်ႉလိုပ်ႈလမ်းလႄႈ လိုပ်ႈႁေႃႈ ပေႃႈမႄႈၵူၼ်းမိူင်း ဢၼ်လုၵ်ႈလၢၼ်ၶဝ် ႁၢပ်ႇထၢမ်းၵၢၼ်သိုၵ်း ဢမ်ႇဝႃႈၶူဝ်းလၢႆးႁႃႉ ၶူဝ်းၶဵဝ် ဢမ်ႇဝႃႈၸုမ်းလႂ်ၵေႃႈယဝ်ႉ သိုၵ်းမၢၼ်ႈ ဢမ်ႇတွၼ်ႉဝႃႈသင်လႄႈ ဢမ်ႇတွၼ်ႉလိုပ်ႈတွၼ်ႉႁေႃႈ ပေႃႈမႄႈၵူၼ်းမိူင်း။ ၵူၺ်းၸုမ်းသိုၵ်းမိူၵ်ႈလိူင်ႇ မိူၼ်ၼင်ႇ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႄႈ ၸုမ်းသိုၵ်းတႆးတူႉပွမ် ဢၼ်သတႃႇသိၵ်ႉမိၵ်ႈမၢႆ SSA ပီႈၼွင်ႉဝႃႉပၢင်သၢင်း ဢၼ်လမ်ၽိတ်းၽိတ်းၽွတ်းၽွတ်း ဢၼ်ၶၢဝ်လႄႈမီးၶဵဝ်ႈၵူၺ်းၶႃႈ ပီႈၼွင်ႉၶႃႈ။ ၶဝ်ၸိူဝ်းၼႆႉ တေလႆႈဝႃႈမိူၵ်ႈလိူင်ႇ ယဝ်ႉၵေႃႈ လိူင်ႈၸိူင်းလိူဝ်ၽႂ် ၶႂ်ႈႁဵတ်းသင်ၵေႃႈႁဵတ်းၵႂႃႇ ၶႂ်ႈတီႉၺွပ်းပေႃႈမႄႈၵူၼ်းမိူင်းၵေႃႈ တီႉၺွပ်းၸွၵ်းၵႂႃႇ ပေႃႉထုပ်ႉၸႅတ်ႈထၢမ် ၶဝ်ထၢမ်ဢမ်ႇႁူႉဢမ်ႇလႆႈလွင်ႈလႆႈတႃ ဢဝ်ၵွင်ႈငႃသေ ယိုဝ်းပႅတ်ႈၵေႃႈ ယၢမ်ႈမီးမႃး။ ၵွပ်ႈၼၼ်လႄႈ ဝၢႆးသေ မီးၸုမ်းဢမ်ႇႁူႉၽၢႆႇ ဢဝ်တူၼ်းၶဝ်ႈယမ်ႈတီႈဝဵင်းလွၵ်ႉၸွၵ်ႉ ထိုင်မႃးမိူဝ်ႈၼႆႉ ၶိင်းသႅင်ဝႃႉ မိူင်းၵိုင် လႄႈ ၸဝ်ႈမိူင်း တပ်ႉၸုမ်း 798 ႁွင်ႉဢဝ်ပေႃႈမႄႈၵူၼ်းမိူင်း ၽၢႆႇဢွၵ်ႇၼမ်ႉတဵင်း ဝဵင်းလၢႆးၶႃႈ ႁွတ်ႈထိုင်ဝႆႉဝဵင်းမိူင်းၵိုင် ၵေႃႈမီးၶေႃႈၵႂၢမ်းလၢႆၶေႃႈ ၵေႃႈမိူၼ်ဝႃႈ တေဢမ်ႇလႆႈလဵင်ႉၶဝ်ႈၶူဝ်းလၢႆး ဢမ်ႇလႆႈၵပ်းသိုပ်ႇ ဢမ်ႇလႆႈပၼ်ႁႅင်း ၽႂ်မီးလုၵ်ႈလၢၼ်လႄႈလုၵ်ႈလၢင်းၵေႃႈ ႁႂ်ႈၶၢႆႉဢွၵ်ႇၼႂ်းပိုၼ်ႉတီႈၶူဝ်းၶဵဝ်။ ဢၼ်ၼႆႉပဵၼ်လွင်ႈတႄႉၶႃႈ ပီႈၼွင်ႉၶႃႈ။ တေႃႈၼင်ႇ ၸၢႆးလိင်းဢွၼ်ႇ မိူင်းလွႆၶေႃ ဢမ်ႇၼၼ် တႆးဢွၼ်ႇလွႆၶေႃ ဢၼ်ပဵၼ်သွင်ပွၵ်ႉၶွင်ၸဝ်ႈသူႉတူင်ႇလူမ်း လႄႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၵေႃႈယၢမ်ႈဢွၵ်ႇမႃးလၢတ်ႈဝႃႈ သင်ပီႈၼွင်ႉတႆးႁဝ်းၶႃႈ ၶႂ်ႈပၼ်ႁႅင်းၶူဝ်းလၢႆးၵေႃႈ ထုၵ်ႇလီလႆႈၶၢႆႉဢွၵ်ႇၵႂႃႇၼႂ်းၼႃႈတီႈၶူဝ်းၶဵဝ်သေလႄႈ ၵႂႃႇယူႇၸွမ်းၶူဝ်းလၢႆး ယူႇၼႂ်းၼႃႈတီႈၶူဝ်းၶဵဝ်လႄႈ ပၼ်ႁႅင်းၶူဝ်းလၢႆးၼၼ်ႉ ၶဝ်ဢမ်ႇၵျိူၵ်ႈလႄႈ ဢမ်ႇလႆႈၸႂ် ၸႂ်ၶႅပ်ႈတႄႉတႄႉၶႃႈ ပီႈၼွင်ႉၶႃႈ။ ၶဝ်ၼၼ်ႉ ၼမ်ႉၸႂ်ၶဝ်ၼၼ်ႉ တေလႆႈဝႃႈ ၸႂ်ၶဝ်ဢမ်ႇၵႂၢင်ႈယႂ်ႇၶႃႈ။ ႁၢႆႉလိူဝ်ၸုမ်းသိုၵ်းမွင်ႇမၢၼ်ႈၵမ်ႇလမ်ႇသႃႇထႅင်ႈလူးၵွၼ်ႇ။ သိုၵ်းမၢၼ်ႈၼၼ်ႉ ႁဝ်းၶႃႈတေလႆႈဝႃႈ ပၢၼ်သိုပ်ႇပၢၼ် တႄႇမိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ် လုၵ်ႈလၢၼ်လုၵ်ႈလၢင်းၽႂ် ၶဝ်ႈႁပ်ႉထမ်းၵၢၼ်သိုၵ်း ၸုမ်းၼၼ်ႉၸုမ်းၼႆႉ တေလႆႈၶၢႆႉ တေလႆႈပၢႆႈ သိုၵ်းမၢၼ်ႈဢမ်ႇဝႃႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ပေႃးလႆႈမႃးတူၺ်း ဝၼ်းမိူဝ်ႈၼႆႉ မၢၼ်ႈလႄႈ မုၵ်ႉၸုမ်းဢူၺ်းလီပွတ်းႁွင်ႇၼၼ်ႉ မၢၼ်ႈၼႆႉ လီၵႂႃႇယူႇဢိတ်းၼိုင်ႈၶႃႈ ပီႈၼွင်ႉၶႃႈ။ ဢမ်ႇတွၼ်ႉလုၵ်ႈၶွပ်ႈပေႃႈမႄႈၵူၼ်းမိူင်း ဢၼ်မီးလုၵ်ႈလၢၼ်လႄႈလုၵ်ႈလၢင်း ၶဝ်ႈႁပ်ႉထမ်းၵၢၼ်ၸိူဝ်ႉၸၢတ်ႈ ၵူၺ်းၸုမ်းသိုၵ်းပွင်ၸုမိူင်းလူႉ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးလႄႈ တႆးတူႉပွမ် ဢၼ်သႂ်ႇတႃႇသိပ်းၼိၵ်ႈမၢႆ SSA ပီႈၼွင်ႉဝႃႉပၢင်သၢင်း လမ်ၽိတ်းၽိတ်းၽွတ်းၽွတ်း ဢၼ်ၶၢဝ်မီးၶဵဝ်ႈၵူၺ်း ၶဝ်ၼႆႉတေလႆႈဝႃႈ ႁဵတ်းၵူႈလၢႆး ႁဵတ်းၵူႈပၢႆး တႃႇတေၽဵဝ်ႈမူၺ်ႉၸၢဝ်းၶိူဝ်းၶႃႈ ပီႈၼွင်ႉၶႃႈ။ ဢဝ်ဝႃႇတၸၢဝ်းၶိူဝ်းယႂ်ႇသေလႄႈ ၶဝ်ၶႂ်ႈႁႂ်ႈၸိူဝ်ႉၶိူဝ်းၶဝ်ပဵၼ်ယႂ်ႇသေလႄႈ ၶဝ်ၶႂ်ႈၶီႇၼဵၵ်းတဵၵ်းတဵင် ၸၢဝ်းၶိူဝ်းပိူၼ်ႈသေလႄႈ ႁဵတ်းၵႂႃႇၵူႈလၢႆးၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းလွၵ်ႉၸွၵ်ႉလႄႈ ဝဵင်းမိူင်းၵိုင် ထိုင်လၢႆးၶႃႈ ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင် တေလႆႈႁၼ်ဝႃႈ မိူဝ်ႈသိုၼ်းမိူဝ်ႈဝႃး မႃးထိုင်မိူဝ်ႈၼႆႉ 3 ဝၼ်းထပ်းၵၼ် တီႈၽၢႆႇၼွၵ်ႈဝဵင်းၼွင်ၶဵဝ် မိူင်းသၼွႆ ၸိုင်ႈတႆးပွတ်းႁွင်ႇၼၼ်ႉ ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇၶဝ် လႆႈၸႂ်ႉႁိူဝ်းမိၼ် Y-12 MiG-29 ၶဝ်ႈယမ်ႈၶဝ်ႈတိုၵ်း ပွႆႇမၢၵ်ႇမဝ်း ယႃႉၵဝ်း ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းထၼု DPLA မၼ်းတေပဵၼ်တီႈဝၢၼ်ႈဢုမ်မႃႉၶႃး ဝၢၼ်ႈဢုမ်မႃႉတီး ၸမ်ဝၢၼ်ႈတွင်ႇၶမ်း ၽၢႆႇၼွၵ်ႈဝဵင်းၼွင်ၶဵဝ် မိူင်းသၼွႆ ၸိုင်ႈတႆးပွတ်းႁွင်ႇၼၼ်ႉ ယွၼ်ႉၼႂ်းပိုၼ်ႉတီႈမီးလွင်ႈၽိတ်းယိုဝ်းၵၼ်လႄႈ ၸုမ်းသိုၵ်းမွင်ႇမၢၼ်ႈၵမ်ႇလမ်ႇသႃႇ ဢဝ်ပႃးႁိူဝ်းမိၼ်ၶဝ်ႈၸွႆႈတိုၵ်း ၸႂ်ႉမၢၵ်ႇမဝ်း ၼိုင်ႈဝၼ်းလႂ် သွင် သၢမ် သီႇ ႁႃႈလုၵ်ႈ ၶဝ်ႈမႃးပွႆႇမၢၵ်ႇ ပေႃးၵွၼ်းဢွၵ်ႇမႃး ၵႂႃႇတိူဝ်ႉၺႃးၸုမ်းသိုၵ်းလွႆလႄႈထၼု။ ၸုမ်းသိုၵ်းလွႆလႄႈထၼုၼၼ်ႉ ပဵၼ်ၵွင်ပဵၼ်မဝ်း ဢမ်ႇႁူႉတေၵႂႃႇတၢင်းလႂ် ၵွင်ပူၵွင်ပႃဢဝ်ဝႆႉ။ သိုၵ်းမၢၼ်ႈသမ်ႉၸႂ်ႉႁိူဝ်းမိၼ် MiG-29 ၶဝ်ႈယမ်ႈထႅင်ႈၵမ်းၼိုင်ႈ ႁဵတ်းႁႂ်ႈၸုမ်းသိုၵ်းလွႆလႄႈထၼု ၵွႆတၢႆႁၢႆၵႂႃႇ ၼႂ်းၵႄႈၵၢင်ပၢင်တိုၵ်း သိုၵ်းမၢၼ်ႈလႄႈၸုမ်းသိုၵ်းလွႆ TNLA ထၼု။ ထၼုၼၼ်ႉ တေလႆႈႁၼ်ဝႃႈ လႆႈၸူႉႁႅင်း ၽွမ်ႉတၢႆတႅၼ်းၸုမ်းသိုၵ်းလွႆ TNLA ယွၼ်ႉၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈဝၢၼ်ႈလႆႈမိူင်း။ ယၢမ်းလဵဝ်ၵေႃႈ တေလႆႈႁၼ်ဝႃႈ ငဝ်ႈၸိုင်ႈၶဝ်ၼၼ်ႉ မီးဝႆႉတီႈဝဵင်းလွၵ်ႉၸွၵ်ႉ မိူင်းသၼွႆ ၸိုင်ႈတႆးပွတ်းၸၢၼ်း။ လွၵ်ႉၸွၵ်ႉထိုင်ၵျွၵ်ႉၵူႇဢၢင်ႇတေႃး ၸုမ်းသိုၵ်းထၼုၶဝ် မီးဝႆႉၼႂ်းပိုၼ်ႉတီႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ တေလႆႈဝႃႈ ၸုမ်းသိုၵ်းလွႆ TNLA ပဵၼ်ပီႈဢၢႆႈၶဝ်ၵေႃႈဝႃႈ ပဵၼ်တီႈသွၼ်ၵၢၼ်သိုၵ်း တႃႇတေၽိုၵ်း တႃႇတေတိုၵ်းသိုၵ်းမၢၼ်ႈ လႄႈ တႃႇတေလႆႈၼႃႈတီႈၵုမ်းၵမ် ၼႂ်းပိုၼ်ႉတီႈ။ ၶဝ်ယွမ်းတိုၵ်းယွမ်းတၢႆ ဢဝ်သၢႆၸႂ်လႅၵ်ႈ ယွၼ်ႉသိုၵ်းလွႆ TNLA ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ တီႈဝဵင်းၼွင်ၶဵဝ် မိူင်းသၼွႆ ၸိုင်ႈတႆးပွတ်းႁွင်ႇ တီႈဝဵင်းၼွင်ၶဵဝ် မိူင်းသၼွႆ ၸိုင်ႈတႆးပွတ်းႁွင်ႇၼၼ်ႉတႄႉၵေႃႈ ပဵၼ်ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းထၼုၶဝ် ၵုမ်းၵမ်ဝႆႉယူႇ။ ၽၢႆႇၼွၵ်ႈဝဵင်းၵူၺ်း တီႈဢၼ်သုၵ်ႉယုင်ႈငူၼ်ႉၵဝ်ႇ သိုၵ်းမၢၼ်ႈၵႆႉမႃးပွႆႇမၢၵ်ႇမဝ်းသႂ်ႇ ၸုမ်းသိုၵ်းလွႆ TNLA ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈတႄႉၵေႃႈ လၢတ်ႈၼႄၼင်ႇၼႆ။ TNLA လႄႈ သိုၵ်းထၼုၶဝ် လႆႈမၢတ်ႇၸဵပ်းလႄႈ လူႉတၢႆ မၢၵ်ႇမဝ်းၵေႃႈ ၺႃးၵိၼ်ၵူႈဝၼ်း ၼိုင်ႈဝၼ်းလႂ် သွင်သၢမ်လုၵ်ႈ သီႇႁႃႈလုၵ်ႈ။ ၽူႈၶၢၼ်ပၢၵ်ႇၶွင်တပ်ႉသိုၵ်းလွႆ TNLA တႄႉ လၢတ်ႈဝႃႈ ၸႂ်ႈၶႃႈဢေႃႈ။ ယၢမ်းၽွင်းတေႃႈလဵဝ် တေလႆႈႁၼ်ဝႃႈ ၸုမ်းသိုၵ်းႁဝ်းၶႃႈ TNLA လႄႈ ၸုမ်းသိုၵ်း DPLA ထၼုၼႆႉ ယူႇယၢပ်ႇၵိၼ်းၸႂ်ဝႆႉ ယွၼ်ႉၸုမ်းသိုၵ်းမွင်ႇၼႃႈၵမ်ႇၶဝ် ဢဝ်ႁိူဝ်းမိၼ်ၶဝ်ႈမႃးၸွႆႈတိုၵ်းယမ်ႇ ပွႆႇပႃးမၢၵ်ႇမဝ်း ၼိုင်ႈဝၼ်းလႂ် သွင်သၢမ်လုၵ်ႈ သီႇႁႃႈလုၵ်ႈ။ ၶၢဝ်းတၢင်း မိူဝ်ႈဝႃး မိူဝ်ႈသိုၼ်း မႃးထိုင်မိူဝ်ႈၼႆႉ 3 ဝၼ်းၵူၺ်း သိုၵ်းမၢၼ်ႈပွႆႇမၢၵ်ႇမဝ်း မွၵ်ႈ 10 ပၢႆၶႃႈ ပီႈၼွင်ႉၶႃႈ။ ၼိုင်ႈဝၼ်းလႂ် သွင်သၢမ်လုၵ်ႈ သီႇႁႃႈလုၵ်ႈ။ TNLA လႄႈ ၸုမ်းသိုၵ်း DPLA ထၼုၶဝ် လႆႈလူႉလႆႈၵွင်ႉလႆႈမဝ်း ၺႃးၵိၼ်မၢၵ်ႇမဝ်း တေလႆႈႁၼ်ဝႃႈ ၵွင်ႈပူၵွင်ႈပႃ လႆႈယူတ်းယႃတူဝ်မႆႉ တီႈႁူင်းယႃၵေႃႈ မီးဝႆႉ ၼမ်ဝႆႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၺႃးၵိၼ်ၵူႈဝၼ်း။ ၵွပ်ႈၼၼ်လႄႈ ႁဝ်းၶႃႈမႃးတူၺ်း ငဝ်းလၢႆးၵူၼ်းမိူင်းၼႆႉ ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းထၼု ၸွင်ႇသမ်ႉတေယူႇၵႂႃႇလႆႈ ပီယၢဝ်းလႄႈ ၶၢဝ်းႁိုင်။ ဝၢႆးသေ ၸုမ်းသိုၵ်းၶႄႇၵူဝ်းၵၢင်ႉ ဢၼ်ပဵၼ်မုၵ်ႉၸုမ်းမူၺ်းလီပွတ်းႁွင်ႇ လႆႈထွႆထွၼ်သိုၵ်းဢွၵ်ႇဝဵင်းလူင်လႃႈသဵဝ်ႈ ဢမ်ႇႁိုင်ဢမ်ႇၼၢၼ်း ၸုမ်းသိုၵ်းမွင်ႇၼႃႈၵမ်ႇၶဝ် တေဢဝ်ၶိူင်ႈလူင် ဢဝ်ႁႅင်းသိုၵ်းၶဝ်ႈမႃးၶွၼ်ႈတုမ်ဝႆႉ တီႈဝဵင်းလူင်လႃႈသဵဝ်ႈ တႃႇတေၽဵဝ်ႈမူၺ်ႉ ၸုမ်းသိုၵ်းလွႆ TNLA မၼ်းတေပဵၼ်တီႈသီႇပေႃႉ ၵျွၵ်ႉမႄး ဝဵင်းၼမ်ႉၶမ်း လႄႈ ဝဵင်းၼႂ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ တီႈမီးၸမ်ၵၼ်။ သိုၵ်းမၢၼ်ႈၶဝ် ၶတ်းၸႂ်တႃႇတေဢဝ်ၶိုၼ်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ၶဝ်လႆႈၶတ်းၸႂ်ၵူႈလၢႆးၵူႈပၢႆးၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ TNLA ဝၼ်းမိူဝ်းၼႃႈမႃး တေၸၢင်ႈၵိုတ်းၸိုဝ်ႈမၼ်းၵူၺ်း ၵေႃႈၸၢင်ႈပဵၼ်လႆႈၶႃႈ။ ၸုမ်းမၼ်းၶႂ်ႈလႆႈပိၼ်ႇၼႄႇ ၸုမ်းမၼ်းၶႂ်ႈလႆႈဝၢၼ်ႈလႆႈမိူင်း ၵမ်းၵေႃႈယွၼ်းပိၼ်ႇၼႄႇ ၵမ်းၵေႃႈယွၼ်းဝၢၼ်ႈယွၼ်းမိူင်း။ ဝၼ်းမိူဝ်းၼႃႈမႃးၼၼ်ႉ ပႂ်ႉတူၺ်းၶႃႈ ပီႈၼွင်ႉၶႃႈ။ သင်ၸုမ်းသိုၵ်းမၢၼ်ႈၶဝ် ၽဵဝ်ႈမူၺ်ႉ ပွၵ်ႈၵမ်းၼႆႉ TNLA တေဢမ်ႇမီးတီႈယူႇ တေလႆႈပၢႆႈ တေၵိုတ်းၸိုဝ်ႈမၼ်းၵူၺ်း။ ပေႃးထိုင်ၶၢဝ်းယၢမ်းၼၼ်ႉ တႆးႁဝ်းၶႃႈ ၸွင်ႇသမ်ႉမေႃႁႃလွၵ်းလၢႆး တႃႇတေၶဝ်ႈယူႇၼႂ်းပိုၼ်ႉတီႈၶိုၼ်း။ မိူၼ်ၼင်ႇ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁပ်ႉၵိၼ်ၸၢင်ႈ ထုၵ်ႇလီလႆႈၶဝ်ႈႁႃ ၸုမ်းသိုၵ်းမွင်ႇၼႃႈၵမ်ႇသေလႄႈ ၶဝ်ႈဢဝ်ႁူမ်ႇလူမ်ႈ ဢဝ်တီႈယူႇၶိုၼ်း။ သိုၵ်းလွႆထွႆႁဝ်းၶႃႈၶဝ်ႈ ဢၼ်ၼႆႉ ၶိုၵ်ႉၶႅမ်ႉၶႃႈ ပီႈၼွင်ႉၶႃႈ။ ၵူၺ်း ပေႃးသိုၵ်းလွႆထွႆႁဝ်းဢမ်ႇၶဝ်ႈ ၵေႃႈၸၢင်ႈပဵၼ်ပီႈၼွင်ႉဝႃႉပၢင်သၢင်း ၶဝ်ၶဝ်ႈမႃးယူႇတႅၼ်းၼၼ်ႉ ပွင်ႇဝႃႈ ႁဝ်းၶႃႈ သုမ်းယဝ်ႉၵေႃႈသုမ်းထႅင်ႈ သုမ်းပၼ်မၢၼ်ႈယဝ်ႉ တေသုမ်းပၼ်ပီႈၼွင်ႉပၢင်သၢင်း။ ဝၼ်းမိူဝ်းၼႃႈမႃးၵေႃႈ တေပဵၼ်တီႈယူႇပီႈၼွင်ႉပၢင်သၢင်းၶဝ်ၵူၺ်း။ ႁဝ်းၶႃႈတႄႉ တေဢမ်ႇမီးၽႅၼ်ႇလိၼ်ယူႇ။ ထႃႈသင်ႁဝ်းၶႃႈ တိုၵ်ႉၵွင်ႈၵူႈၵွင်ႈပႃ ဢမ်ႇႁႃလွၵ်းလၢႆး တႃႇတေဢဝ်ဝၢၼ်ႈဢဝ်မိူင်း မိူၼ်ပိူၼ်ႈတႄႉၵေႃႈ ဝၼ်းမိူဝ်းၼႃႈမႃး သိုၵ်းတႆးႁဝ်း တေဢမ်ႇမီးတီႈယူႇၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၶုၼ်မႃးၼႆၶႃႈ တေယွၼ်းၵိုတ်းထိုင်လၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။